ဢေႃႈၶႃႈ မႂ်ႇသုင် ပီႈၼွင်ႉတႆးၶဝ်တင်းသဵင်ႈၼႆၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ ယွၼ်းမႃးဢုပ်ႇဢူဝ်းတွင်ႈတၵ်ႉ ဢိတ်းဢွတ်းၼႆၶႃႈၼေႃႈ။ မီးၶၢဝ်ႇမီးငၢဝ်း လွင်ႈမိူင်းႁူမ်ႈတုမ်ႁဝ်းၼႆၶႃႈၼေႃႈ။ ၵေႃႈဢၼ်ပဵၼ်ယူႇၼႂ်းပွတ်း ပီႈၼွင်ႉတၢင်း KNU ပီႈၼွင်ႉၵလဵင်ႇၶႃႈၼေႃႈ။ ၵေႃႈပဵၼ်ၶၢဝ်ႇႁၢႆႉၸႃႉလူင် တႄႉတႄႉဝႃႈဝႃႈၶႃႈၼေႃႈ။ တႄႇမိူဝ်ႈဝႃးမႃးထိုင်မိူဝ်ႈၼႆႉၼႆၶႃႈၼေႃႈ။ ၵေႃႈလွင်ႈဢၼ်သိုၵ်းမၢၼ်ႈမိူၵ်ႈလိူင်ႇၶႃႈၼေႃႈ ၵႂႃႇၽဝ်ၵူၼ်းမိူင်းတၢႆ 35 ၵေႃႉၼႆၶႃႈၼေႃႈ။ ၵေႃႈပဵၼ်လီမွင်ၸႂ်ၸွမ်းတႄႉတႄႉၼႆၶႃႈၼေႃႈ။ ၵေႃႈဢၼ်လႆႈၵူၼ်းမိူင်းဢၼ်တီႈလႆႈပဵၼ်ယိူဝ်ႇ ပၢင်တိုၵ်းပၢင်သိုၵ်း တီႈၼႂ်းမိူင်းယၢင်းလႅင်ၼႆၶႃႈၼေႃႈ။ ၵေႃႈတၢႆၼမ်တႄႉတႄႉၶႃႈ။ ၶဝ် မိူၼ်ဝႃႈၶဝ်တိုၵ်းသိုၵ်းဢမ်ႇပေႉသေ မႃးဢဝ်ၵူၼ်းမိူင်းႁဵတ်းယိူဝ်ႇၼႆၶႃႈၼေႃႈ။ ၵေႃႈဢၼ်ၼႆႉၵေႃႈဢမ်ႇလီၶႃႈၼေႃႈ၊ ဢမ်ႇလီႁဵတ်းၶႃႈ။ တၢင်းမိူၵ်ႈလိူင်ႇၶွင်သိုၵ်းမၢၼ်ႈၼႆႉ ၼႂ်းတႆးႁဝ်းၵေႃႈတေႁူႉယူႇၵူႈၵေႃႉၶႃႈၼေႃႈ။ ၼႂ်းပီႈၼွင်ႉၸၢဝ်းၶိူဝ်းတႆးႁဝ်းၵေႃႈ ထူပ်းမႃးၶဝ်ႈတင်း 70 ပီပၢႆၼႆၶႃႈၼေႃႈ။ ၵေႃႈၼႆၶႃႈ ၼင်ႇႁိုဝ်ၸၢဝ်းၶိူဝ်းႁဝ်း တေဢမ်ႇႁတ်းၶိုၼ်ႈၶဝ်ၶႃႈၼေႃႈ၊ တေဢမ်ႇႁတ်းလုၵ်ႉၶိုၼ်ႈမႃးတေႃႇသူႈၶဝ်ၼႆၶႃႈၼေႃႈ။ ဢၼ်တီႈၶဝ်ႁႅမ်တၢႆ မီးၽႂ်လၢႆလၢႆၶႃႈ၊ မီးတင်းၵူၼ်းမိူင်း မီးတင်းလုၵ်ႈဢွၼ်ႇ မီးတင်းမႄႈလုၵ်ႈဢွၼ်ႇ မီးတင်းၵူၼ်းယိင်းၶႃႈၼေႃႈ။ ဢသၢၵ်ႈ 3-4 ၶူပ်ႇ 5-6 ၶူပ်ႇ ၶဝ်ႁၼ်ၵေႃႉလႂ်ၵေႃႈ ၶဝ်ဝူၼ်ႉဝႃႈပဵၼ်ၽူႈၶဵၼ်ၶဝ်မူတ်းၼႃႇၶႃႈ။ ၶဝ်ႁႅမ်တၢႆမူတ်းၶႃႈၼေႃႈ။ ၶဝ်တိုၵ်းသိုၵ်းဢမ်ႇပေႉ ၶဝ်ၵေႃႈၵႂႃႇပေႉၵိၼ်တီႈၵူၼ်းမိူင်း၊ ၶဝ်ၵႂႃႇပေႉၵိၼ်တီႈလုၵ်ႈဢွၼ်ႇ ၸိူဝ်းၼႆႉၶႃႈၼေႃႈ။ ၶဝ်ၵႂႃႇပေႉၵိၼ်တီႈၵူၼ်းမီးတၢင်းသူႈၶဝ်ၼႆၶႃႈၼေႃႈ။ ၵေႃႈၼႆႉၵေႃႈဢမ်ႇလီၶႃႈၼေႃႈ။ ၵေႃႈတၢင်းမိူၵ်ႈလိူင်ႇၶဝ် ဢမ်ႇယဝ်ႉဢမ်ႇဝႆႉၼႆၶႃႈၼေႃႈ။ ဢမ်ႇဝႃႈၸၢဝ်းၶိူဝ်းလႂ်ၶႃႈ၊ ၼင်ႇႁိုဝ်ၸၢဝ်းၶိူဝ်းတေဢမ်ႇႁတ်းမႃးၶတ်းၶဝ်၊ ၼင်ႇႁိုဝ်ၸၢဝ်းၶိူဝ်းတေဢမ်ႇမႃးႁတ်းတေႃႇသူႈၶဝ်၊ ၼင်ႇႁိုဝ်ၵူၼ်းမိူင်းတေဢမ်ႇႁတ်းမႃးတိုၵ်းလိုပ်ႈၶဝ်ၼႆၶႃႈၼေႃႈ။ ၶဝ်မႃးလွၵ်ႇ ၶဝ်ႁဵတ်းလႆႈၵူႈမဵဝ်းၶႃႈ။ တွၼ်ႈၼင်ႇၸၢဝ်းၶိူဝ်းၶဝ်ၵူၺ်း ၶဝ်ၵေႃႈ ဢမ်ႇမႅၼ်ႈၵၼ်ၼႆၶႃႈၼေႃႈ။ မိူၼ်ၼင်ႇတၢင်ႇၸၢဝ်းၶိူဝ်း ၼင်ႇႁိုဝ်တေဢမ်ႇႁတ်းမႃးသၢၼ်ၶတ်းၶဝ် ၶဝ်တိုၼ်းတေဢၼ်ၼၼ်ႉၶႃႈၼေႃႈ၊ ၶဝ်တိုၼ်းတေတိုၵ်းယိုဝ်းတိၵ်းတိၵ်း၊ ၶဝ်တိုၼ်းတေလွၵ်ႇတိၵ်းတိၵ်းၶႃႈၼေႃႈ။ လွၵ်ႇႁႂ်ႈႁဝ်းၵူဝ် လွၵ်ႇႁႂ်ႈႁဝ်းဢမ်ႇႁတ်းလုၵ်ႉမႃးသၢၼ်ၶတ်းၶဝ်ၼၼ်ႉၶႃႈၼေႃႈ။ ၵေႃႈလီမွင်ၸႂ်တႄႉတႄႉၶႃႈၼေႃႈ။ ပီႈၼွင်ႉယၢင်း မိူဝ်ႈဝႃးလႄႈမိူဝ်ႈၼႆႉၵူၺ်းၶႃႈၼေႃႈ ၵေႃႈတၢႆ 35 ၵေႃႉၼႆၶႃႈၼေႃႈ။ ဢၼ်ထုၵ်ႇၺႃးၽဝ်ၶႃႈၼေႃႈ၊ ဢမ်ႇႁူႉဝႃႈပဵၼ်ၽႂ်လၢႆလၢႆၶႃႈၼေႃႈ။ ၵိုတ်းၽဝ်မၼ်းလၢႆလၢႆၼႆၶႃႈၼေႃႈ။ မိူၼ်ၼင်ႇႁဝ်းႁၼ်ၼႂ်းၶၢဝ်ႇၶႃႈၼေႃႈ။ ပီႈၼွင်ႉတႆးႁဝ်းၵေႃႈလႆႈဝႃႈ ပွင်ႇၵၼ် ၶၢဝ်ႇၵၼ်ဝၢၼ်ႈၵၼ်မိူင်း တင်းၼမ်တင်းလၢႆယူႇၶႃႈၼေႃႈ။ ၵႂႃႇၶွမ်းမႅၼ်ႉ တီႈတၢင်းတႂ်ႈၶလိပ်ႉဝီႇတီႇဢူဝ်ႇၶႃႈၼေႃႈ၊ ၵေႃႈႁၼ်တင်းၼမ်တင်းလၢႆၶႃႈၼေႃႈ။ ၵေႃႈၼုမ်ႇႁၢႆးၸၢႆးယိင်းတႆးႁဝ်းၵေႃႈလႆႈဝႃႈ ပွင်ႇၸႂ်ၵၼ် ၸိူဝ်းၵၼ်ၶိူဝ်းမႃး တႄႉတႄႉဝႃႈဝႃႈၼႆၶႃႈၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉပဵၼ်တီႈပိူၼ်ႈ၊ ဝၼ်းမိူဝ်းၼႃႈ ဢၢတ်ႇတေမႃးပဵၼ်တီႈႁဝ်းၼႆၶႃႈၼေႃႈ။ ဢမ်ႇဝႃႈလႆႈၶႃႈ၊ ဢမ်ႇပဵၼ်ၼႆ ဢမ်ႇဝႃႈလႆႈၶႃႈၼေႃႈ။ ႁဝ်းယူႇဝၢၼ်ႈလဵဝ်မိူင်းလဵဝ်ၵၼ်ၶႃႈ။ ၶုၼ်ဢၼ်ဢုပ်ႉပိူင်ႇမိူင်းႁဝ်းၵေႃႈ ပဵၼ်ၵေႃႉလဵဝ်ၵၼ် ပဵၼ်မုၵ်ႉၸုမ်းလဵဝ်ၵၼ်ၼႆၶႃႈၼေႃႈ။ ၵေႃႈမိူဝ်ႈလဵဝ်ၼႆႉ ႁဝ်းဢမ်ႇပႆႇတိုၵ်းပႆႇယိုဝ်းၶဝ်တႄႉတႄႉလႄႈ ၶဝ်ဢမ်ႇပႆႇၸၢင်ႈႁဵတ်းႁဝ်းတႄႉတႄႉ ၸိူင်ႉၼၼ်ၵူၺ်းၶႃႈၼေႃႈ။ ပိူဝ်ႈဝႃႈ ပီႈၼွင်ႉတိုၵ်း ပီႈၼွင်ႉယၢင်းယဝ်ႉၼႆၵေႃႈ ၶႃႈယုမ်ႇယမ်ဝႃႈ တိုၼ်းတေလၢမ်းမႃးတၢင်းႁဝ်းၵမ်းလဵဝ်ၼႆၶႃႈၼေႃႈ။ ၵေႃႈၼႆၵေႃႈ ႁဝ်းၸူဝ်ႈပႆႇ ၽႆးပႆႇထိုင်ႁဝ်းၼႆ ႁဝ်းလူဝ်ႇလႆႈႁၢင်ႈႁႅၼ်းၶႃႈၼေႃႈ။ လူဝ်ႇလႆႈတဵမ်တူဝ် လူဝ်ႇလႆႈတဵမ်ၵူၼ်း လူဝ်ႇလႆႈတဵမ်ၵွင်ႈၵၢင်ႇ လူဝ်ႇလႆႈႁၢင်ႈႁႅၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈမၼ်း ၵၢၼ်တိုၵ်းၵၢၼ်သိုၵ်းၵၼ် မိူဝ်ႈလဵဝ်ၼႆႉ မၼ်းၸႂ်ႈၸႂ်ႉႁွၵ်ႇၸႂ်ႉလၢပ်ႇ မိူၼ်ၼင်ႇၵူႈပွၵ်ႈၶႃႈၼေႃႈ။ မိူဝ်ႈလဵဝ် ၸႂ်ႉတင်းႁိူဝ်းမိၼ် ၸႂ်ႉတင်းၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈၶိုတ်းပၢၼ်ၼႆၶႃႈၼေႃႈ၊ လၢႆၸိူဝ်ႉလၢႆမဵဝ်းၼႆၶႃႈၼေႃႈ။ ၵေႃႈၼႆၶႃႈ တေဢမ်ႇမိူၼ်ပၢၼ်ၵူႈပွၵ်ႈၼႆၶႃႈၼေႃႈ။ ၵေႃႈဢၼ်လႂ်တီႈၶဝ်ၸႂ်ႉသိုၵ်းပႆလိၼ် ၶဝ်ၵေႃႈတေၸႂ်ႉႁိူဝ်းမိၼ် ၸႂ်ႉတရူၼ်း ၸႂ်ႉသင်ၶႃႈၼေႃႈ၊ ၵႂႃႇသွင်ႇၵႂႃႇတူၺ်းၶႃႈၼေႃႈ။ ၵၢင်ၶမ်ႈၵၢင်ၶိုၼ်း ၶိင်ႇပိူၼ်ႈလပ်းပိူၼ်ႈၼွၼ်း ၶဝ်ဢမ်ႇၵိုတ်းဢမ်ႇလိုဝ်ႈၶႃႈၼေႃႈ။ ၶဝ်ႁၼ်ဝႃႈ ႁဝ်းပဵၼ်ၽူႈၶဵၼ်ယူႇ 24 ၸူဝ်ႈမူင်းၼႆၶႃႈၼေႃႈ။ မီးႁဝ်းဝႆႉၶႃႈၼေႃႈ ၵႆႉလိုမ်းတူဝ်ၼႆၶႃႈၼေႃႈ။ ပေႃးပိူၼ်ႈမႃးႁဵတ်းသင်ႁဝ်း ႁဝ်းၵေႃႈယူႇၸဵတ်ႇၸဵတ်ႇယဵၼ်ယဵၼ် ဢမ်ႇႁၢင်ႈႁႅၼ်း ဢမ်ႇတဵမ်ၽွမ်ႉၼႆၶႃႈၼေႃႈ။ ယႃႇႁႂ်ႈပဵၼ်ငူးလိူမ်ပႂ်ႉထၢၵ်ႈၶွၼ်ႉၼႆၶႃႈၼေႃႈ။ မိူၼ်ၼင်ႇပၢၼ်ၵူႈပွၵ်ႈၶႃႈၼေႃႈ။ ပၢၼ်ၵူႈပွၵ်ႈ မိူၼ်ႁဝ်းတေပႂ်ႉပိူၼ်ႈႁဵတ်းၼႆၶႃႈၼေႃႈ။ ပေႃးပိူၼ်ႈတိုၼ်ႇ ႁဝ်းၵေႃႈၼွၼ်း ႁွမ်ႁၢင်ႈႁႅၼ်းဝႆႉၶႃႈ။ မိူၼ်ၼင်ႇ ပီႈၼွင်ႉယၢင်းဢၼ်ၼႆႉၶႃႈၼေႃႈ၊ ၶဝ်ၼႆႉ ၵူၼ်းဢၼ်တီႈယူႇၼွၵ်ႈမိူင်းၼႆႉ တင်းၼမ်တင်းလၢႆၶႃႈ။ ထိုင် UN ၵမ်းလဵဝ်ၵေႃႈ ၶဝ်လႆႈၶႃႈၼေႃႈ၊ ၶဝ်မီးၵူၼ်းၶဝ်ဝႆႉၵူႈတီႈၶႃႈၼေႃႈ။ ၼေႃႈ ပီႈၼွင်ႉယၢင်းၶဝ်ၼႆႉ မိူၼ်ၼင်ႇတႆးႁဝ်းၼႆႉ ၵမ်ႈၼမ်ဢႃႈ ၼွၵ်ႈမိူင်းဢႃႈ မီးၶႃႈဢေႃႈ၊ ၵူၺ်းၼႃႇ ၵမ်ႈဢေႇၼႆၶႃႈၼေႃႈ၊ ၵမ်ႈဢေႇၶႃႈ။ မိူၼ်ၼင်ႇပီႈၼွင်ႉယၢင်းၶဝ်ၼႆႉ ၶဝ်ၵေႃႈတိုၵ်းမႃးၶိုင်ၶႃႈၼေႃႈ။ ၵူၺ်းၼႃႇ ၶဝ်မႃးၵိုတ်းတိုၵ်းၼႆႉ မိူဝ်ႈပၢၼ် NCA ၼႆႉၶႃႈၼေႃႈ။ ၶဝ်ဢမ်ႇလႆႈတိုၵ်းတႄႉတိုၵ်းဝႃႈၼႆၶႃႈၼေႃႈ။ ၵေႃႈမႃးထိုင်ယၢမ်းလဵဝ်ၼႆႉၶႃႈ၊ မႃးထိုင် တေႃႇထိုင်မၼ်းယိုတ်းဢႃႇၼႃႇၼႆႉၶႃႈၼေႃႈ၊ ၶဝ် ထိုင်မႃးတိုၵ်းတႄႉတိုၵ်းဝႃႈၶိုၼ်း မိူဝ်ႈလဵဝ်ၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ဢွၵ်ႇၼႃႈဢွၵ်ႇတႃႁႅင်းၼႃႇၼႆၶႃႈၼေႃႈ။ မိူၼ်ၼင်ႇ KNU မိူၼ်ၼင်ႇပီႈၼွင်ႉယၢင်းၼႆၶႃႈၼေႃႈ။ ၵွပ်ႈၼၼ်ၶႃႈ ၶဝ်ယူႇတၢင်းလင်ၵူၼ်းမိူင်းၼႆၶႃႈၼေႃႈ PDF ၼႆၶႃႈၼေႃႈ။ ၵွပ်ႈၼၼ်ၶႃႈ ၶဝ်ၼႆႉဢွၵ်ႇၼႃႈဢွၵ်ႇတႃႁႅင်း လႄႈၵေႃႈ ၵူၼ်းဢၼ်တီႈပိူၼ်ႈမႃးၽိုၵ်းၵၢၼ်တိုၵ်းၵၢၼ်ယိုဝ်း ၼႂ်းမိူင်းၶဝ်ၼႆႉ မၼ်းၼမ်ၼႆၶႃႈၼေႃႈ။ ၵွပ်ႈၸိူင်ႉၼၼ်ၶႃႈ ၶဝ်ထိုင်တေဢဝ် KNU ၼႆႉဝႆႉမၢႆၼိုင်ႈၼႆၶႃႈၼေႃႈ။ ၶဝ်တိုၼ်းတေပၢပ်ႇပၢမ်းႁၢဝ်ႈႁႅင်းၼႆၶႃႈၼေႃႈ။ ၸူးၸႂ်တႄႉ ၶဝ်ဢၢၼ်းဢဝ်ႁႂ်ႈမၼ်းမူတ်းပီၼႆႉၶႃႈ။ ၶဝ်တင်ႈထႅင်ႈ 4-5 ဝၼ်းၼႆၶႃႈၼေႃႈ။ ၵူၺ်းၼႃႇ မၼ်းဢမ်ႇငၢႆႈၼႆၶႃႈၼေႃႈ။ ပိူဝ်ႈၸႂ်ႉပႆလိၼ်တႄႉၵေႃႈ သူႈလႆႈၶႃႈၼေႃႈ၊ သူႈလႆႈသိုၵ်းယၢင်းၼႆၵမ်းလဵဝ်ၶႃႈ။ ၵူၺ်းၼႃႇ ပိူဝ်ႈၶဝ်ၸႂ်ႉႁိူဝ်းမိၼ်ၼႆၶႃႈဢေႃႈ။ ဢၼ်ၼႆႉၶႃႈ ပိူဝ်ႈဢမ်ႇပေႉမေႃႈသမ်ႉပွၵ်ႉၵႂႃႇၶႃႈၼေႃႈ၊ ဢမ်ႇပေႉသိုၵ်း သမ်ႉၵႂႃႇႁႃ သမ်ႉတိုၵ်းၵူၼ်းမိူင်း သမ်ႉၵႂႃႇႁႃယိုဝ်းၵူၼ်းမိူင်း သမ်ႉၵႂႃႇႁႃပေႉၵိၼ်ၵူၼ်းမိူင်း သမ်ႉၵႂႃႇႁႃပေႉၵိၼ်ၵူၼ်းတီႈဢမ်ႇမီးတၢင်းသူႈၼႆၶႃႈၼေႃႈ။ ၵေႃႈၼႆၶႃႈ ပဵၼ်တၢင်းယၢပ်ႇၽိုတ်ႇၶွင်ၵၢၼ်သိုၵ်းၼႆၶႃႈၼေႃႈ။ ဢမ်ႇပေႉမေႃႈပွၵ်ႉၵႂႃႇ ၵေႃႈၼႆၶႃႈ ပဵၼ်လွၵ်းလၢႆးၶွင်ၽူႈမႄႈၼႆၶႃႈၼေႃႈ။ ၵေႃႈၶဝ်ႁဵတ်းလႆႈၵူႈမဵဝ်းၶႃႈ တွၼ်ႈတႃႇၸိူဝ်ႉၶဝ် တွၼ်ႈတႃႇပၢႆးမၢၵ်ႈမီးၶဝ်ၶႃႈၼေႃႈ။ တၢင်းမၢၵ်ႈမီးသုၼ်ႇတူဝ်ၶဝ်ၼၼ်ႉၶႃႈၼေႃႈ။ မႄးတႄႇၵူၼ်းမိူင်းမၢၼ်ႈၶဝ်ၵေႃႈ ၶဝ်ၵေႃႈဢမ်ႇဢဝ် ၶဝ်ၵေႃႈဢမ်ႇႁၼ်လီၸွမ်းၶႃႈၼေႃႈ။ ၵွပ်ႈၼၼ်ၶႃႈ ၵွပ်ႈပိူဝ်ႈဝႃႈ ၶဝ်ႁဵတ်းၵၢၼ်တႃႇသုၼ်ႇတူဝ်ၶဝ်ၵူၺ်း ဢမ်ႇဝႃႈပၢၼ်သိုပ်ႇပၢၼ်ၶႃႈၼေႃႈ။ ယိုတ်းဢမ်းၼၢတ်ႈ ယိုတ်းဢႃႇၼႃႇမႃးမိူဝ်ႈလႂ်ၵေႃႈ ဢဝ်တႄႉသိုၵ်းၶဝ်ၵူၺ်းၼႆၶႃႈၼေႃႈ။ ၵူၼ်းမိူင်းၶဝ်ဢမ်ႇႁၼ်ႁူဝ်ၶႃႈ။ ၵွပ်ႈၸိူင်ႉၼၼ်ၶႃႈၼေႃႈ ၵေႃႈၶႂ်ႈမႃးတိုၵ်းသူၼ်းထိုင်ပီႈၼွင်ႉတႆးႁဝ်းၶႃႈၼေႃႈ။ ၵေႃႈယႃႇယူႇမဝ်ၵိၼ်မၢင်ၼႆၶႃႈၼေႃႈ။ ပိူဝ်ႈဝႃႈတႆးႁဝ်းၼႆႉ ၵၢၼ်ၽၢႆႇၵၢၼ်မိူင်းၼႆႉ ထၢမ်ဝႃႈၵူၼ်းႁၵ်ႉၶႃႈ ႁၵ်ႉ ၵူၼ်းႁၵ်ႉလႆႈၼမ်ၼႃႇၶႃႈ။ ၸွင်ႇၶႂ်ႈလႆႈမိူင်းၵွၼ်းၶေႃ ၶႂ်ႈလႆႈၵူႈၵေႃႉၶႃႈ။ ဢမ်ႇမီးၽႂ်ဢမ်ႇၶႂ်ႈလႆႈၶႃႈၼေႃႈ။ ၶႂ်ႈလႆႈၵူႈၵေႃႉၶႃႈ။ ၵူၺ်းၼႃႇ ၵူၼ်းဢၼ်သူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်း ၵူၼ်းဢၼ်ႁၵ်ႉၵၼ် ႁၵ်ႉဝၢၼ်ႈႁၵ်ႉမိူင်းတႄႉတႄႉ ၵူၼ်းဢၼ်ႁၵ်ႉလႆႈၼမ်ၶႃႈဢေႃႈ။ ၵူၼ်းဢၼ်ႁဵတ်းမၼ်းဢေႇၼႆၶႃႈၼေႃႈ။ ၵေႃႈၼႆၶႃႈ ၵေႃႈၶႂ်ႈမႃးတိုၵ်းသူၼ်းထိုင်ပီႈၼွင်ႉတႆးႁဝ်းၼႆၶႃႈၼေႃႈ။ ၵေႃႈႁႂ်ႈတိုၵ်းသူၼ်း ႁႂ်ႈဢွၵ်ႇမႃးတိုၵ်းသူၼ်းၵၼ်ၼမ်ၼမ်ၼႆၶႃႈၼေႃႈ။ ႁူႉၼမ်ၵေႃႈလၢတ်ႈၼမ် ႁူႉဢေႇၵေႃႈလၢတ်ႈဢေႇၶႃႈ။ ၵူၺ်းၼႃႇ ၶႂ်ႈႁႂ်ႈလၢတ်ႈ ၶႂ်ႈႁႂ်ႈတိုၵ်းသူၼ်းၵၼ်ၼႆၶႃႈၼေႃႈ။ ၶႂ်ႈႁႂ်ႈတိုၵ်းသူၼ်းၼႆၶႃႈၼေႃႈ။ ၵေႃႈမႃးၽၢၵ်ႇထိုင်တႆးၵေႃႉတႆးၸႄႈၶဝ်ၶႃႈၼေႃႈ။ ၽၢၵ်ႇထိုင်ပီႈပီႈၼွင်ႉၼွင်ႉ ဢမ်ႇဝႃႈၼၢင်း ဢမ်ႇဝႃႈၵေႃႉယိင်း ဢမ်ႇဝႃႈၵေႃႉၸၢႆးၶႃႈၼေႃႈ။ ၵေႃႈၼုမ်ႇႁၢႆးၸၢႆးယိင်းပၢၼ်မႂ်ႇၼႆၶႃႈၼေႃႈ။ ၶႂ်ႈဢဝ်ၸႂ်သႂ်ႇ ဢဝ်ၸႂ်သႂ်ႇတိုဝ်းၶိူဝ်းဝၢၼ်ႈမိူင်းၼႆၶႃႈၼေႃႈ။ ၵေႃႈမေႃၼမ်ၵေႃႈလၢတ်ႈၼမ် မေႃဢေႇၵေႃႈလၢတ်ႈဢေႇၶႃႈၼေႃႈ။ ၸွမ်းၼင်ႇတီႈပၢႆးဝူၼ်ႉ ၽႂ်ပၢႆးဝူၼ်ႉမၼ်း ၶႂ်ႈလၢတ်ႈၵႂၢမ်းၼႂ်းဢူၵ်းၼႂ်းၸႂ်ၶႃႈၼႃႇ။ ၼင်ႇႁိုဝ်ႁဝ်းတေတိုၼ်ႇ ၼင်ႇႁိုဝ်ႁဝ်းတေမိူၼ်ပိူၼ်ႈၶႃႈၼေႃႈ။ ၵေႃႈၽၢႆႇတိုၵ်းသူၼ်းပိူၼ်ႈၼမ်တႄႉၶႃႈၼေႃႈ။ ပီႈၼွင်ႉယၢင်းႁဝ်းၼႆႉၼမ်ၼႃႇၶႃႈ။ လႄႈၵေႃႈပိူၼ်ႈၵေႃႈႁၵ်ႉၵၼ်ႁႅင်းၼႃႇၶႃႈၼေႃႈ။ ၵေႃႈၼၼ်ႉၶႃႈ ႁဝ်းယူႇၼႂ်းၵႄႈပိူၼ်ႈၼႆၶႃႈၼေႃႈ။ ႁဝ်းၵေႃႈတူၺ်းပိူၼ်ႈ ႁဝ်းၵေႃႈႁၼ်ၶႃႈၼေႃႈ။ ႁဝ်းၵေႃႈၶႂ်ႈမႃးတိုၵ်းသူၼ်းပီႈၼွင်ႉႁဝ်းၼႆၶႃႈၼေႃႈ။ ၶဝ်ယူႇၶၢင်ႈၶၢင်ႈႁွင်ႈၶႃႈၼႆၶႃႈၼေႃႈ။ ၶဝ်လႆႉသူတ်ႇ ၶဝ်တိုၵ်းသူၼ်း ၵူၼ်းၼုမ်ႇၶဝ် ၵူၼ်းႁၵ်ႉၸိူဝ်ႉၸၢတ်ႈၶဝ်ဢႃႈ ၶဝ်ၵႂႃႇၸွမ်းၵၼ်ပဵၼ်ၵုမ်ႇပဵၼ်ၵွၼ်ႈၶႃႈၼေႃႈ။ ၵေႃႈၼၼ်ႉၶႃႈ ႁဝ်းႁၼ်ယဝ်ႉၵေႃႈ ၽၢႆႇတႆးႁဝ်းၼႆႉ မၼ်းတိုၵ်ႉမီးဢေႇၼႆၶႃႈၼေႃႈ။ ႁဝ်းၵေႃႈမီးၸႂ်ဝႃႇသၼႃႇၶႃႈၼေႃႈ။ ႁဝ်းႁၼ် ႁဝ်းမီးၸႂ် ႁဝ်းၵေႃႈၶႂ်ႈမႃးတိုၵ်းသူၼ်း ၵူၼ်းၶိူဝ်းႁဝ်း ပီႈၼွင်ႉႁဝ်း ၵူၼ်းၶိူဝ်းတႆးႁဝ်းၼႆၶႃႈၼေႃႈ။ ၵေႃႈ ၵူၼ်းဢၼ်မႃးလၢတ်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၼႆႉ မၼ်းတိုၵ်ႉဢေႇၶႃႈၼေႃႈ။ ၵူၼ်းႁဵတ်းမၼ်းဢေႇ ၵူၼ်းႁၵ်ႉမၼ်းလႆႈႁၵ်ႉၵူႈၵေႃႉၶႃႈ။ ဝၢၼ်ႈႁဝ်းမိူင်းႁဝ်း ၶိူဝ်းတႆးႁဝ်းၼႆၶႃႈၼေႃႈ။ ၵူၼ်းႁၵ်ႉၼႆႉႁၵ်ႉၵူႈၵေႃႉၶႃႈၼေႃႈ။ တႄႇၵူၼ်းႁဵတ်းမၼ်းတိုၵ်ႉဢေႇႁႅင်းၼႃႇၼႆၶႃႈၼေႃႈ။ ၵမ်ႈၼမ် ၵမ်ႈၼမ်ၵေႃႈတေ လွင်ႈဝၢၼ်ႈပိူၼ်ႈမိူင်းပိူၼ်ႈၼႃႇ ႁဝ်းႁူႉၼႃႇၶႃႈၼေႃႈ။ မေႃၼႃႇ ႁူႉၼႃႇ လွင်ႈဢင်းၵိတ်ႉ လွင်ႈဢမေႇရိၵၢၼ်ႇ လွင်ႈမိူင်းၼၼ်ႉမိူင်းၼႆႉ ႁူႉမေႃၼႃႇ မိူင်းပိူၼ်ႈႁူႉၵူႈမဵဝ်းၼႃႇၶႃႈၼေႃႈ။ လွင်ႈဝၢၼ်ႈႁဝ်းမိူင်းႁဝ်းဢႃႈ ႁဝ်းၶႂ်ႈလႆႈမိူင်းတႆးလွတ်ႈလႅဝ်းၵွၼ်းၶေႃ ႁဝ်းၶႂ်ႈလႆႈမိူင်းတႆး ၵွၼ်းၶေႃၼေႃႈ ႁဝ်းၶႂ်ႈလႆႈမိူင်းတႆးၵွၼ်းၶေႃ။ ၵူၺ်းၼႃႇ ႁဝ်းဢမ်ႇႁဵၼ်းႁူႉလွင်ႈမိူင်းတႆး။ ၽူႈဢွၼ်ႁူဝ်တႆးပဵၼ်ၽႂ်လၢႆလၢႆ ဝဵင်းတႆးမီးလၢႆဝဵင်း မိူင်းတႆးမီးၸိူင်ႉႁိုဝ်လၢႆလၢႆ မီးၸၢဝ်းၶိူဝ်းလၢႆလၢႆ လွင်ႈႁဝ်းဢႃႈ ႁဝ်းဢမ်ႇႁူႉ ႁဝ်းႁူႉတႄႇလွင်ႈမိူင်းပိူၼ်ႈဢႃႈ ႁဝ်းမႃးၶႂ်ႈလႆႈမိူင်းႁဝ်းဢႃႈ ႁဝ်းဢမ်ႇႁဵတ်းသင် ပေႃးတွၼ်ႈတႃႇမိူင်းႁဝ်းဢႃႈ ဢၼ်ၼႆႉႁဝ်းလူဝ်ႇလႆႈႁူႉၶႃႈၼေႃႈ။ ၵူၼ်းဢွၼ်ႁူဝ်ႁဝ်းမီးၸိုဝ်ႈသင်လၢႆလၢႆ ၵူၼ်းႁဵတ်းၵၢၼ်မိူင်းႁဝ်းၸိုဝ်ႈသင်လၢႆလၢႆ ပႃႇတီႇႁဝ်းမီးၽႂ်လၢႆလၢႆ တပ်ႉသိုၵ်းႁဝ်းမီးၸုမ်းလႂ်လၢႆလၢႆ ၵူၼ်းၸၢဝ်းၶိူဝ်းၼႂ်းမိူင်းႁဝ်းမီးၽႂ်လၢႆလၢႆ ၼမ်ႉလိၼ်ႁိၼ်ၽႃႁဝ်း ထိူၼ်ႇမႆႉၶိူဝ်းႁဝ်း သၽႃႇဝမိူင်းႁဝ်းပဵၼ်ၸိူင်ႉႁိုဝ် ၸိူင်ႉၼႆၶႃႈၼေႃႈ။ လွင်ႈၶွင်ႁဝ်း ၽိင်ႈငႄႈၽိင်ႈထုင်းႁဝ်းမီးသင်လၢႆလၢႆ ၸိူင်ႉၼႆ ႁဝ်းလူဝ်ႇလႆႈႁူႉလွင်ႈၶွင်ႁဝ်းၶႃႈ ပေႃးႁဝ်းၶႂ်ႈလႆႈဝၢၼ်ႈၶႂ်ႈလႆႈမိူင်းႁဝ်းၶႃႈၼေႃႈ။ လွင်ႈႁဝ်းဢမ်ႇႁူႉ ႁဝ်းႁူႉလွင်ႈမိူင်းပိူၼ်ႈဢႃႈ ႁဝ်းႁူႉၵူႈမဵဝ်းဢႃႈ လွင်ႈမိူင်းပိူၼ်ႈဢႃႈ ဢမ်ႇဝႃႈ ၶိုၼ်ႈႁွတ်ႈၼိူဝ်လိူၼ်ၼိူဝ်လၢဝ် ဢမ်ႇဝႃႈၶိုၼ်ႈႁွတ်ႈၼိူဝ် ၵျူဝ်ႇတူႉ ၼႃႇသႃႇ ဢီႈသင်ၵေႃႈ ၸိူဝ်းၼၼ်ႉ ႁဝ်းႁူႉမူတ်းဢႃႈ လွင်ႈမိူင်းပိူၼ်ႈဢႃႈ လွင်ႈထူဝ်းရသပ်း ဢၢႆႇၾူၼ်း ဢၢႆႇပႅတ်ႉ လွင်ႈတႃႇရူင်းတႃႇရႃး လွင်ႈလၶွၼ်း ဢၼ်ၼူၼ်ႉဢၼ်ၼႆႉ ႁဝ်းႁူႉၵူႈမဵဝ်းဢႃႈ လွင်ႈမိူင်းပိူၼ်ႈဢႃႈ။ ၵူၺ်းၼႃႇ လွင်ႈတူဝ်ႁဝ်းဢႃႈ လွင်ႈဝၢၼ်ႈလွင်ႈမိူင်းႁဝ်းဢႃႈ ႁဝ်းၶႂ်ႈလႆႈမိူင်းဢႃႈ ပေႃးဢမ်ႇႁူႉလွင်ႈဝၢၼ်ႈလွင်ႈမိူင်းႁဝ်းဢႃႈ ပေႃးဢမ်ႇႁူႉလွင်ႈၶိူဝ်းႁဝ်းဢႃႈ ႁဝ်းဢမ်ႇတေထိုင်ဢဝ်ၶႃႈ။ ႁဝ်းယုၵ်ႉယွမ်းဢီႈသင် ႁဝ်းယုၵ်ႉယွမ်းၸိူင်ႉႁိုဝ် ပီႈၼွင်ႉႁဝ်း ၸိူဝ်ႉၶိူဝ်းႁဝ်း ပေႃးပိူၼ်ႈႁဵတ်း ႁဝ်းဢမ်ႇသႄႉၼႃႇ ဝႃႈပိူၼ်ႈႁဵတ်းဢမ်ႇမႅၼ်ႈ ဝႃႈပိူၼ်ႈႁဵတ်းဢမ်ႇထုၵ်ႇ ၸိူင်ႉၼၼ်ၸိူင်ႉၼႆ။ ဢဝ် ပေႃးထၢၼ်ႈႁဝ်းႁူႉ ႁဝ်းမေႃ ႁဝ်းၵျႃႉ ႁဝ်းၶႅၼ်ႇ ႁဝ်းလူဝ်ႇၵႂႃႇႁဵတ်းၶႃႈဢေႃႈၼေႃႈ။ ႁဝ်းလူဝ်ႇၵႂႃႇႁဵတ်း ႁဝ်းလူဝ်ႇၵႂႃႇဢွၼ်ႁူဝ်ၶႃႈ။ ဢၼ်လႂ်တီႈပိူၼ်ႈႁဵတ်းဢမ်ႇပဵၼ် ဢၼ်လႂ်တီႈပိူၼ်ႈယုၵ်ႉယွမ်းဢႃႈ ႁဝ်းလူဝ်ႇၵႂႃႇႁဵတ်း ႁဝ်းလူဝ်ႇဢဝ်တူဝ်ႁဝ်းၵႂႃႇၼႄ ႁဝ်းလူဝ်ႇပဵၼ်လႆႈ ႁဝ်းလူဝ်ႇႁဵတ်းလႆႈၶႃႈဢေႃႈ။ ပေႃးဝႃႈႁဝ်းႁၼ်ပိူၼ်ႈဝႃႈ ပိူၼ်ႈႁဵတ်းလီၶႃႈၼေႃႈ ၸွမ်းၼင်ႇတီႈႁဝ်းပွင်ပဵၼ်လႆႈ ႁဝ်းမေႃပိင်ႇၺႃႇၵေႃႈ လၢတ်ႈပိင်ႇၺႃႇ ႁဝ်းမေႃဢဵၼ်မေႃႁႅင်းၵေႃႈ ၸွႆႈဢဵၼ်ၸွႆႈႁႅင်းၶႃႈၼေႃႈ။ မီးငိုၼ်းၵေႃႈ ၸွႆႈငိုၼ်း ဢၼ်ၼၼ်ႉၼႃႇ ၶိုဝ်းႁဝ်းႁဵတ်းၶႃႈ။ ပေႃးႁဝ်းဢမ်ႇႁဵတ်းလႄႈ ႁဝ်းဢမ်ႇဝႃႈပိူၼ်ႈ ႁဝ်းၵေႃႈဢမ်ႇပဵၼ်လႆႈၸိူင်ႉပိူၼ်ႈ ပိူၼ်ႈၸႂ်ႉႁဝ်းႁဵတ်းတႄႉတႄႉ ႁဝ်းၵေႃႈဢမ်ႇပဵၼ်ၶႃႈၼေႃႈ။ ၵေႃႈမိူၼ်ၵူၼ်းတူၺ်းမူၺ်းၼႆႉၶႃႈၼေႃႈ တူၺ်းထူဝ်းလဝူၺ်ႇၼႆႉၶႃႈၼေႃႈ ပိူၼ်ႈၵေႃႈမိူင်းႁဝ်းၶႃႈၼေႃႈ။ ၵေႃႈပေႃးႁဝ်းယူႇတၢင်းၼွၵ်ႈလႄႈ ႁဝ်းႁူႉႁဝ်းႁၼ်မူတ်းဢႃႈ မိူၼ်ၵူၼ်းပိၵ်ႉပၢင်ၼင်ၶႃႈၼေႃႈ ပိၵ်ႉၵႂႃႇတၢင်းၼႆႉ ပိၵ်ႉၵႂႃႇတၢင်းၼႆႉ ပိၵ်ႉၵႂႃႇပၼ်ၵေႃႉၼႆႉ ပိၵ်ႉၵႂႃႇပၼ်ၵေႃႉၼၼ်ႉ ႁဝ်းႁူႉမူတ်းၶႃႈ။ ၵူၺ်းၼႃႇ ပိူၼ်ႈၸႂ်ႉႁဝ်းလူင်းသၼၢမ်တႄႉတႄႉ ပိူၼ်ႈၸႂ်ႉႁဝ်းႁဵတ်းတႄႉတႄႉ ႁဝ်းၵေႃႈဢမ်ႇႁဵတ်းလႆႈၶႃႈ။ ယူႇတၢင်းၼွၵ်ႈၼႆႉ ႁဝ်းႁၼ်မူတ်းၶႃႈ။ ႁဝ်းယူႇတီႈၵႆၵႆ တူၺ်းၵၼ်ၵူၼ်းတီႈၼမ်ၼမ် ႁဝ်းလူဝ်ႇႁဝ်းႁၼ်ဢႃႈ။ ပေႃးၵႂႃႇယူႇတီႈၸမ်ၸမ် ႁဝ်းႁၼ် ႁဝ်းဢမ်ႇႁၼ်ၵႆ ႁဝ်းဢမ်ႇႁၼ်ၼမ် ႁဝ်းႁၼ်ၵူၼ်းဢၼ်တီႈယူႇၸမ်ႁဝ်းၸိူဝ်းၼၼ်ႉၵူၺ်း။ ၵွပ်ႈၼၼ်ၶႃႈ ဢၼ်လႂ်ႁဝ်းႁူႉ ဢၼ်လႂ်ႁဝ်းႁူႉ ႁဝ်းၵေႃႈလူဝ်ႇလႆႈႁဵတ်းၼႆၶႃႈၼေႃႈ။ ဢၼ်လႂ်ႁဝ်းဢမ်ႇႁူႉ ႁဝ်းၵေႃႈလူဝ်ႇလႆႈပၼ်ႁႅင်းၼႆၶႃႈၼေႃႈ။ ၵွပ်ႈပိူဝ်ႈၵူၼ်းဢၼ်ႁဵတ်းၵႂႃႇၼၼ်ႉ မိူၼ်ၼင်ႇ ၵူၼ်းဢၼ်တီႈၵႂႃႇႁဵတ်းသိုၵ်းမူတ်းလႄႈၶႃႈၼေႃႈ၊ သိုၵ်းၸေႇတၼႃႇ သိုၵ်း လႆႈတုၵ်းလႆႈယွၼ်းၵေႃႈမီးယူႇ။ ၵူၺ်းၼႃႇ ပေႃးႁဝ်းမႃးသႄႉမႃးၼႄၵၼ် မႃးဝႃႈၵၼ်ၸိူင်ႉၼႆ ဢဵၼ်ႁႅင်းဢၼ်ၵူၼ်းတီႈၵႂႃႇႁဵတ်း တွၼ်ႈတႃႇၵူၼ်းတင်းၼမ်ဢႃႈ မၼ်းၵေႃႈမီးႁႅင်းၶႃႈၼေႃႈ၊ မၼ်းယွမ်းၸုၼ်ႉၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ဢမ်ႇဝႃႈလွင်ႈလဵင်ႉလူလုမ်းလႃးပေႃႈမႄႈ လွင်ႈလုၵ်ႈလွင်ႈလၢင်း လွင်ႈမေး လွင်ႈတၢင်းမူၼ်ႈတၢင်းသိူဝ်း လွင်ႈၵိၼ်လွင်ႈၼွၼ်း ၵူႈၸိူဝ်ႉၵူႈမဵဝ်းၶႃႈ၊ လွင်ႈပၢႆးယူႇလီ လွင်ႈပၢႆးပိင်ႇၺႃႇ လွင်ႈမၢၵ်ႈမီး ၵူႈၸိူဝ်ႉၵူႈမဵဝ်းၶႃႈ၊ ၵွပ်ႈမၼ်းၸုၼ်ႉၵူႈမဵဝ်းၶႃႈၼေႃႈ။ တွၼ်ႈတႃႇဝၢၼ်ႈႁဝ်းမိူင်းႁဝ်းၼၼ်ႉ ႁဝ်းသမ်ႉမႃးယူႇလီၵိၼ်လီ ႁဝ်းသမ်ႉမႃးမၢၵ်ႈမီးလီပဵၼ် ႁဝ်းသမ်ႉႁဵတ်း ပုၼ်ႈတႃႇၼႃႈႁိူၼ်းႁဝ်း တူဝ်ႁဝ်း ၼၼ်ႉၼႃႇၶႃႈ ႁဝ်းၵေႃႈထုၵ်ႇလီဝူၼ်ႉတူၺ်းၼႆၶႃႈၼေႃႈ။ ဢၼ်ၸွႆႈၵေႃႈၸွႆႈၶႃႈၼေႃႈ၊ ဢၼ်ၸွႆႈၵေႃႈ မိူၼ်ၼင်ႇဝႃႈၶႃႈၼေႃႈ။ ႁဝ်းပႂ်ႉတူၺ်း မိူၼ်ၼင်ႇ ႁဝ်းပႂ်ႉတူၺ်းပိူၼ်ႈၶႃႈ၊ ႁဝ်းပႂ်ႉတူၺ်းလၢႆလၢႆၶႃႈၼေႃႈ။ တူၺ်းလၢႆလၢႆ ပေႃးဢမ်ႇပၼ်ႁႅင်း မၼ်းၵေႃႈ ၵူၼ်းဢၼ်ႁဵတ်းၵေႃႈ မီးႁႅင်းၸႂ်ၶႃႈၼေႃႈ၊ မၼ်းၵေႃႈလူဝ်ႇႁႅင်းၸႂ်ၼႆၶႃႈၼေႃႈ။ ဢမ်ႇၸွႆႈသေတႃႉ ၵူၺ်းၵႃႈ ယႃႇပေသႄႉၼႆၶႃႈၼေႃႈ၊ ၵေႃႈပၼ်ႁႅင်းၵၼ်ၶႃႈၼေႃႈ။ ၵေႃႉဢၼ်သူႈၸီးဝိတ်း ၵေႃႉဢၼ်ႁဵတ်းပုၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်း ၵေႃႉဢၼ်တီႈယူႇၼႂ်းဝၢၼ်ႈၼႂ်းမိူင်းႁဝ်းၶႃႈၼေႃႈ၊ ၵေႃႉၼၼ်ႉၵေႃႈ ၶဝ်ၵေႃႈၵႅတ်ႇၶႄဝႆႉပၼ်ဝၢၼ်ႈမိူင်းႁဝ်းၼႆၶႃႈၼေႃႈ။ ၵေႃႈမိူၼ်တင်း ၵေႃႉသိုၵ်းၼႆၶႃႈၼေႃႈ။ ၵေႃႈပေႃးဢမ်ႇမီးၵူၼ်းမိူင်း ပေႃးဢမ်ႇမီးပေႃႈထဝ်ႈမႄႈထဝ်ႈ ပေႃးဢမ်ႇမီးလုၵ်ႈလၢၼ်ႁဝ်းယူႇဝႆႉၵေႃႈ ဝၢၼ်ႈမိူင်းႁဝ်းၵေႃႈ ပိူၼ်ႈတေမႃးၵိၼ် မႃးယူႇ မႃးႁိမ်ယူႇႁိမ်ၵိၼ်ၼႆၶႃႈၼေႃႈ။ ၵေႃႉၼၼ်ႉၵေႃႈ ယူႇၵႆလႂ် ယူႇဝၢၼ်ႈလႂ်မိူင်းလႂ်ၵေႃႈ ႁဝ်းထုၵ်ႇလီလႆႈတိုၵ်းသူၼ်း ထုၵ်ႇလီပၼ်ႁႅင်းၵၼ် ထုၵ်ႇလီတူင်ႉတိုၼ်ႇၼႆၶႃႈၼေႃႈ။ ယႃႇပေမိူၼ်ငူးလိူမ်ပႂ်ႉထႃႈၶွၼ်ႉၼႆၶႃႈၼေႃႈ။ ၵေႃႈတၢင်းႁူႉတၢင်းႁၼ် ၵူႈၸိူဝ်ႉၵူႈမဵဝ်းၶႃႈ ဢၼ်တေပဵၼ်ၽွၼ်းလီတွၼ်ႈတႃႇႁဝ်းၼၼ်ႉ ႁဝ်းလူဝ်ႇလႆႈႁၢင်ႈႁႅၼ်း ႁဝ်းလူဝ်ႇလႆႈႁူႉပွင်ႇ ႁဝ်းလူဝ်ႇလႆႈၸွႆႈထႅမ်ၼႆၶႃႈၼေႃႈ။ ၵေႃႈပၼ်ဢဵၼ်ပၼ်ႁႅင်းၵၼ်ၵူႈၵေႃႉၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ မႃးလၢတ်ႈပၼ်ဝၼ်းဢိတ်းဝၼ်းဢွတ်းၶႃႈၼေႃႈ။ ၵေႃႈတိုၵ်းသူၼ်းၵၼ်ၶႃႈၼေႃႈ။ ၸွမ်းၼင်ႇတီႈႁူႉလႄႈႁၼ်မႃး ၵူႈမိူဝ်ႈၵူႈဝၼ်းၼႆၶႃႈၼေႃႈ။ ၵေႃႈတေမႃးတေႃႇတႆႇၶႆႈၼႄၵၼ် ပူၵ်းတိုၼ်ႇၵၼ် တိုၵ်းသူၼ်းၵၼ် ဢုပ်ႇဢူဝ်းၵၼ်ၼႆၶႃႈၼေႃႈ။ တွင်ႈတၵ်ႉၵၼ် ပၼ်ႁႅင်းၵၼ်ၼႆၶႃႈၼေႃႈ။ ၵေႃႈလႆႈပႆလႆႈတိတ်းတၢမ်း ၵေႃႈၽၢၵ်ႇတိတ်းတၢမ်းတီႈတူဝ်လိၵ်ႈလႅင်လႅင်ၶႃႈၼေႃႈ။ တိတ်းတၢမ်းၼႆၶႃႈၼေႃႈ။ ယဝ်ႉၵေႃႈ ၸွႆႈၵူတ်းလၢႆႉ ၵူတ်းသျႄး ပၼ်ႁႅင်းၵၼ်ၼႆၶႃႈၼေႃႈ။ ဢမ်ႇဝႃႈ လွင်ႈၵိၼ်လွင်ႈယူႇ ၽိင်ႈငႄႈၽိင်ႈထုင်း ပၢႆးယူႇလီ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ဢမ်ႇၸႂ်ႈဝႃႈ လၢတ်ႈၵၢၼ်ဝၢၼ်ႈၵၢၼ်မိူင်းမဵဝ်းလဵဝ်ၶႃႈၼေႃႈ။ ၵေႃႈ ၵူႈမဵဝ်းမဵဝ်းၶႃႈ ဢၼ်တီႈတေပဵၼ်ၽွၼ်းလီတွၼ်ႈတႃႇတႆးႁဝ်းၼၼ်ႉ တေၶတ်းၸႂ်ဢဝ်မႃးတၢင်ႇပၼ်ၼႆၶႃႈၼေႃႈ။ ၵေႃႈ ၽၢၵ်ႇတႆးၵေႃႉတႆးသေႇႁဝ်းၶဝ်ဝႆႉပႃးၶျွင်ႈၼႆႉၼႆၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်းၵူႈၵေႃႉၶႃႈၼေႃႈ။ သင်ဝႃႈလၢတ်ႈၽိတ်းလၢတ်ႈပိူင်ႈၵႂႃႇၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈပူတ်းဝၢင်းၶွင်ပွႆႇပၼ်ၶႃႈသေၵမ်းၼႆၶႃႈ။ ၵေႃႈယိၼ်းလီၵူႈၵေႃႉၶႃႈၼေႃႈ။ ၵေႃႈမႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။